မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သိပ်းၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 14 လိူၼ်ထူၼ်ႈ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လီတူၵ်းၸႂ်တႄႉတႄႉၶႃႈၼႃႇ။ သၢဝ်ဢွၼ်ႇၵေႃႉၼိုင်ႈၶႃႈ ၼွၼ်းလပ်းၼႆဝႃႈၼႃႇ။ မၼ်းၼၢင်းၼႆႉ ပဵၼ်ၵူၼ်းၼွၼ်းၼူၵ်ႇၼႆဢေႃႈ။ ၽိူဝ်ႇဝႃႈတိုၼ်ႇမႃးၼႆၵေႃႈ မီးၽူႈၸၢႆး ၼွၼ်းဝႆႉယူႇႁိမ်းၶၢင်ႈမၼ်းၼၢင်းဝႃႈၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 2024 ၼၼ်ႉ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈ ဝၢၼ်ႈတၢၼ်ႇ လႆႈႁပ်ႉတိူင်ႇလႃႈတီႈ ၽူႈယႂ်ႇၵူၼ်းလူင်ၼၼ်ႉၶႃႈၼႃႇၼေႃႈ ဝႃႈ မီးၵူၼ်းၸၢႆးၵေႃႉၼိုင်ႈ ၶဝ်ႈၵႂႃႇၵၼ်ႉၸၼ်လူလၢႆ ဢွၼ်ႇယိင်း ဢႃႇယု 17 ပီ တီႈၼႂ်းႁိူၼ်းလင်ၼိုင်ႈၼႆၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၼၢင်းသၢဝ်ဢေး ဢႃႇယု 17 ပီၶႃႈ မၼ်းၼၢင်းၼႆႉ တူၵ်းဢူၵ်းတူၵ်းၸႂ်ၶႃႈၼႃႇ။ မၼ်းၼၢင်းၵေႃႈ လၢတ်ႈၼႄလွင်ႈတၢင်းပိူင်ပဵၼ်မၼ်းဝႃႈ မၼ်းၼၢင်းၼႆႉ ယူႇသဝ်းၸွမ်းၵေႃႉပဵၼ်ၼွင်ႉၸၢႆး ဢႃႇယု 12 ၶူပ်ႇၼႆၶႃႈ။ ၶႃသွင်ၵေႃႉပီႈၼွင်ႉ ၼွၼ်းၸွမ်းၵၼ်ၼႆၶႃႈ။ မႄႈၶဝ်ၼၼ်ႉတႄႉၵေႃႈ ၵႂႃႇၼွၼ်းတီႈႁိူၼ်းထႅင်ႈလင်ၼိုင်ႈႁဵတ်းၼႆႁႃႉ။ ၽွင်းၵၢင်ၼႂ်ၸဝ်ႉၸဝ်ႉ 5 မူင်းၶႃႈ မၼ်းၼၢင်းတိုၼ်ႇမႃးၼေႃႈ။ ၽိူဝ်ႇဝႃႈတိုၼ်ႇမႃးၼႆၵေႃႈ မီးၽူႈၸၢႆးၵေႃႉၼိုင်ႈ မႃးၼွၼ်းဝႆႉယူႇႁိမ်းမၼ်းၼႆဝႃႈၼႃႇ။ ၽူႈၸၢႆးၵေႃႉၼၼ်ႉ ဢမ်ႇၼုင်ႈၵူၼ်ၶႃႈ။ ၵူၼ်မၼ်းၼၢင်းၵေႃႈ မိူၼ်ၸိူင်ႉဝႃႈ သိပ်းမၼ်း မိူၼ်ၸိူင်ႉဝႃႈ ၺႃးထွတ်ႇဝႆႉ ႁဵတ်းၼႆၶႃႈ။ ႁႅဝ်လႄႈ မီးၼမ်ႉ ၶဝ်ႁွင်ႉဝႃႈ ၼမ်ႉငၢၼ်ၽူႈၸၢႆးဝႃႈသင်ဝႃႈ ၸိူင်ႉၼႆ ၼၼ်ႉသမ်ႉပေႃး ၵူဝ်မၼ်းၼၢင်းဝႆႉလူင်ဝႆႉ ႁဵတ်းၼႆၼႃႇၼေႃႈ။ ၵူဝ်ဝႆႉယူႇ ႁဵတ်းၼႆၼေႃႈ။ ၵမ်းၼႆႉ မၼ်းၼၢင်းၵေႃႈ တူၵ်းၸႂ်ႁႅင်းၼႃႇ ၸိူင်ႉၼႆၶႃႈၼႃႇ။ ၸွမ်းတူဝ်ၽူႈၸၢႆးၼၼ်ႉၵေႃႈ ပဵၼ်ၼမ်ႉငၢၼ်ၼမ်ႉႁၢင်ဝႆႉ ႁဵတ်းၼႆ မၼ်းၵူဝ်ၵိူဝ်ဝႆႉ ၸိူင်ႉၼႆၸႃႉ။ မၼ်းၵေႃႈ ဢူဝ်ႈ တူၵ်းၸႂ်ၼႃႇ ၵူၺ်းၼႃႇဝႃႈ မၼ်းၵေႃႈ ဢမ်ႇႁွင်ႉ ဢမ်ႇသႅၼ်ႇ ဢမ်ႇႁၢင်ႈၶႃႈၼႃႇ။ ၵွပ်ႈပိူဝ်ႈမၼ်းမႆႈၸႂ်ဝႃႈ ပေႃးဝႃႈမၼ်းႁွင်ႉမၼ်းသႅၼ်ႇယဝ်ႉၼႆ ၵူဝ်ၽူႈၸၢႆးၵေႃႉၼၼ်ႉ ႁဵတ်းတီႈမၼ်းၼၢင်းလႄႈ ႁဵတ်းတီႈၼွင်ႉၸၢႆးမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵူၼ်းၸၢႆးပႅၵ်ႇၼႃႈၼၼ်ႉ တိုၼ်ႇမႃးယဝ်ႉၼႆၵေႃႈ မၼ်းၵေႃႈဝႃႈ ႁႂ်ႈၽူႈၸၢႆးၵေႃႉၼၼ်ႉ ဢွၵ်ႇၵႂႃႇၵွၼ်ႇ ႁဵတ်းၼႆၼႃႇ။ ယႃႇပေလၢတ်ႈၽႂ်ၼႃႇ လွင်ႈၼႆႉ ယႃႇပေလၢတ်ႈၽႂ် မၼ်းၼၢင်းၵေႃႈ တေဢမ်ႇလၢတ်ႈၽႂ် ႁဵတ်းၼႆ။ ၵမ်းၼႆႉ ၵူၼ်းၸၢႆးၵေႃႉၼၼ်ႉၵေႃႈ ဢွၵ်ႇၵႂႃႇၶႃႈ။ ၽိူဝ်ႇဝႃႈၵူၼ်းၸၢႆးၼၼ်ႉ ဢွၵ်ႇၵႂႃႇ ၾႃႉပၢင်ႇမိူင်းလႅင်းမႃးၼႆႉ မၼ်းၼၢင်းၵေႃႈ ႁိပ်ႈၼႅတ်ႈၵႂႃႇတီႈႁိူၼ်းၽူႈယႂ်ႇၵူၼ်းလူင်ဝၢၼ်ႈႁေၵေႃႈ ၵႂႃႇလၢတ်ႈၼႄ လွင်ႈတၢင်းပိူင်ပဵၼ်မၼ်းၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ႁူင်းပလိၵ်ႈဝၢၼ်ႈတၢၼ်ႇၶဝ်ၼႆႉၵေႃႈ လႆႈၶဝ်ႈၵႂႃႇၵူတ်ႇထတ်းႁေၵေႃႈ တီႉလႆႈၶႃႈ။ ၽူႈၸၢႆးၵေႃႉၼႆႉ ၸိုဝ်ႈႁွင်ႉဝႃႈ ၼရတ်ႉၼၸႆးၼႆႉၼေႃႈ၊ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ၾူဝ်း ဢႃႇယုလႆႈ 27 ပီၶႃႈၼႃႇ၊ ပဵၼ်ၵူၼ်းတီႈၸႄႈတွၼ်ႈ ပရႃႇၸိၼ်ႇပူႇရီႇၼႆႉၶႃႈ။ တီႉၺွပ်းလႆႈတီႈႁိမ်းႁွမ်းၼႃႈဝတ်ႉဢၼ်ၼိုင်ႈ ႁဵတ်းၼႆၼႃႇၼေႃႈ။ ႁဵတ်းၼႆႁေ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းတူဝ်မၼ်းႁေ မႃးတွင်ႈမႃးထၢမ်ၼၼ်ႉၼႃႇၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ မၼ်းၼၢင်းၸႂ်ႈ မၼ်းၸၢႆးၼေႃႈ၊ မၼ်းၸၢႆးၵေႃႈလၢတ်ႈဝႃႈ မၼ်းၵေႃႈယူႇတီႈႁိူၼ်း တီႈၸႄႈတွၼ်ႈ ပရႃႇၸိၼ်ႇပူႇရီႇၼၼ်ႉၼႃႇၼေႃႈ။ ဢွၼ်ၼႃႈၼႆႉၼႆႉၵေႃႈ မၼ်းၸၢႆးၼႆႉ လႆႈမႃးႁႃၵေႃႉပဵၼ်မေး တီႈမူႇဝၢၼ်ႈတီႈၼႆႈၼႆႉၶႃႈ။ ၵူၺ်းၵႃႈ မေးမၼ်းၸၢႆးသမ်ႉဢမ်ႇယူႇၶႃႈၼေႃႈ။ ယၢတ်ႈပီႈၼွင်ႉၼႆႉၵေႃႈ လႆႈလၢတ်ႈဝႃႈ မေးမၼ်းၼႆႉၵေႃႈ ႁဵတ်းၵၢၼ်တီႈမိူင်းၸပၢၼ်ႇ ႁဵတ်းၼႆၼႃႇၼေႃႈ။ ၵမ်းၼၼ်ႉ မၼ်းၸၢႆးၵေႃႈ ၵႂႃႇႁႃပႃ ႁဵတ်းၼႆၼေႃႈ၊ ၵႂႃႇႁႃပႃၸွမ်းမႄႈၼမ်ႉ ဝႃႈသင်ဝႃႈၸိူဝ်းၼႆႉ ႁႃပႃၶၢႆ ႁဵတ်းၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၶဝ်ႈၵႂႃႇၼွၼ်းတီႈႁွင်ႈဢွၼ်ႇယိင်းၼၼ်ႉတႄႉၵေႃႈ ယွၼ်ႉပိူဝ်ႈႁၼ်ဝႃႈ မီးၵူၼ်းၶဝ်ႈၵႂႃႇဢွၼ်ၼႃႈမၼ်းၼႃႇ ဢွၼ်တၢင်းမၼ်းယဝ်ႉၼႃႇ။ ႁႅဝ်လႄႈ ၽၵ်းတူႁူးလႅင်းၼၼ်ႉၵေႃႈ သမ်ႉပိုတ်ႇဝႆႉယူႇ ၸိူင်ႉၼႆၼႃႇၼေႃႈ။ မၼ်းၸၢႆးၵေႃႈ ၸင်ႇၶဝ်ႈၵႂႃႇတူၺ်းၼႆၶႃႈ။ ဢၼ်မၼ်းၶဝ်ႈၵႂႃႇၼၼ်ႉတႄႉၵေႃႈ မီးယိူင်းဢၢၼ်း ပိူဝ်ႈတႃႇတေၵႂႃႇလၵ်ႉၶူဝ်းၶွင် ၼႂ်းႁိူၼ်းၼႂ်းယေး ႁဵတ်းၼႆၼႃႇၼေႃႈ။ ဢၼ်ၼႆႉ မၼ်းၸၢႆးၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၼွင်ႉယိင်းဢွၼ်ႇၼၼ်ႉဝႃႈ ယႃႇပေပိုတ်ႇၽၵ်းတူႁူးလႅင်းဝႆႉ။ ၽၵ်းတူႁူးလႅင်းတီႈဢမ်ႇမီးလိၵ်ႈႁႄႉလိၵ်ႈ မိူၼ်ၸိူင်ႉဝႃႈ ၵၢင်ဝႆႉၸိူင်ႉၼႆၼႆႉ ယႃႇပေလႃႈလီႈပိုတ်ႇၼႃႇၼေႃႈ။ ၵမ်းပိူၼ်ႈၵၢၼ်ႉၶဝ်ႈမႃးၸူး ႁဵတ်းၼႆ မၼ်းၵေႃႈပၼ်ၾၢင်ႉဢွၼ်ႇယိင်းၼၼ်ႉပႃး။ မၼ်းတႄႉၵေႃႈ ယိုၼ်ယၼ်ဝႃႈ ဢမ်ႇလႆႈႁဵတ်း ဢမ်ႇလႆႈၵၼ်ႉၸၼ်ဢွၼ်ႇယိင်းၵေႃႉၼၼ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ယွမ်းႁပ်ႉဝႃႈ မၼ်းၵဵဝ်ႇၶွင်ႈတင်းယႃႈၼႆၼေႃႈ။ ႁႅဝ်လႄႈ ယိုၼ်ယၼ်ဝႃႈ ဢမ်ႇလႆႈတိူဝ်ႉၼိူဝ်ႉတိူဝ်ႉတူဝ် ၼွင်ႉယိင်းဢွၼ်ႇၵေႃႉၼၼ်ႉ ၸိူင်ႉၼႆဢေႃႈ။ ဢမ်ႇလႆႈႁဵတ်းၼၼ်ႉၶႃႈၼႃႇၼေႃႈ။ လွင်ႈတၢင်းတီႈဢၼ် ၵူၼ်ထွတ်ႇဝႆႉဝႃႈႁၢင်ႈဝႃႈၸိူဝ်းၼႆႉ ယဝ်ႉၵေႃႈ ၼမ်ႉငၢၼ်ၼမ်ႉႁၢၼ်ၸိူဝ်းၼႆႉ ၵူဝ်ၵိူၵ်ႇဝႆႉၸိူဝ်းၼႆႉၵေႃႈ မၼ်းဢမ်ႇႁူႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ် ႁႅဝ်ၵေႃႈ ပၼ်တူတ်ႈတၢမ်ႇတီႈဝႃႈ ၶဝ်ႈၵႂႃႇတီႈၼႂ်းႁိူၼ်းပိူၼ်ႈႁႂ်ႈၼႃႇၼေႃႈ။ လွင်ႈတီႈဝႃႈ မၼ်းၼႆႉ ၸွင်ႇလႆႈၵၼ်ႉၸၼ်ဢွၼ်ႇယိင်းၼၼ်ႉတႄႉယူႇႁႃႉ ဢၼ်ဝႃႈၼၼ်ႉတႄႉၵေႃႈ တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈႁေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပွၵ်ႉပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၶၢဝ်ႇငၢဝ်းႁူဝ်ၼႆႉၼႆႉၶႃႈၼႃႇ ၶႃႈယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်လၢႆ လၢႆၵေႃႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၼွင်ႉဢွၼ်ႇၵေႃႉၼႆႉ မၼ်းၼွၼ်းၼူၵ်ႉဝႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ။ ၼွၼ်းၼူၵ်ႉႁေ ထိုင်တီႈပိူၼ်ႈၶဝ်ႈမႃးၼႂ်းႁိူၼ်း ပိူၼ်ႈမႃးထွတ်ႇသိူဝ်ႈထွတ်ႇၶူဝ်းဢႃႈ ဢမ်ႇတိုၼ်ႇဝႃႈၼႃႇ လီဢၢမ်းတႄႉတႄႉၶႃႈၼေႃႈ။ ၼွၼ်းၼူၵ်ႉတႄႉၼူၵ်ႉဝႃႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇတိုၼ်ႇမႃးၵေႃႈ ၸင်ႇဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ ပဵၼ်ႁဵတ်းၼႆ မၢင်ၵေႃႉၼႆႉသမ်ႉၼႆ ၼွၼ်းယူႇဝႃႈၼႆသေတႃႉ ပေႃးလႆႈငိၼ်းသဵင်ၶွၵ်ႉၶွၵ်ႉၶႅၵ်ႉၶႅၵ်ႉ ဢိတ်းၼိုင်ႈၵေႃႈ သမ်ႉပေႃးတိုၼ်ႇယဝ်ႉၼေႃႈ။ ယႃႇပေဝႃႈပိူၼ်ႈတေမႃးတိူဝ်ႉၼိူဝ်ႉတိူဝ်ႉတူဝ်လႃႈၼေႃႈ။ ဢၼ်ၼႆႉပိူၼ်ႈမႃးထွတ်ႇၵူၼ်ယဝ်ႉၵေႃႈ ယင်းဢမ်ႇတိုၼ်ႇ ႁဵတ်းၸိူင်ႉၼႆၼႃႇၼေႃႈ။ မၼ်းမီးတႄႉၼႃႇ မၢင်ၵေႃႉၼႆႉ ပေႃးဝႃႈလႆႈၼွၼ်းယဝ်ႉၼႆ ၾူၼ်လူင်ၵႃႈၶႂ်ႈတူၵ်း ယဝ်ႉၵေႃႈ သဵင်ဢီႈသင်လူင်ၵႃႈၶႂ်ႈမေႃးၼႆၵေႃႈ တိုၼ်းဝႃႈ ဢမ်ႇတိုၼ်ႇၶႃႈၼႃႇ။ မၢင်ၵေႃႉၼႆႉ ၶဝ်ႇၶဝ်ႇၶွၼ်းၶွၼ်း မိူဝ်ႈပေႃးပိူၼ်ႈပုၵ်းတိုၼ်ႇၼေႃႈ ၶဝ်ႇၶဝ်ႇၶွၼ်းၶွၼ်း ၸိူင်ႉၼႆၵေႃႈ ယင်းဢမ်ႇတိုၼ်ႇထႅင်ႈလုၵ်ႉၵွၼ်ႇႁဵတ်းၼႆၼႃႇ။ ဢၼ်ၼႆႉၵေႃႈ ႁႂ်ႈလႆႈၸၢင်ႈၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ။ ၸွႆႈသျႄးၵႂႃႇၼမ်ၼမ်သေၵမ်း မိူၼ်ၼင်ႇၽၵ်းတူႁူးလႅင်းလႄႈ ၸိူင်ႉၼႆၵေႃႈ ပေႃးဝႃႈမၼ်းမီးလဵၵ်းႁႄႉၼႆၼႆႉ လူဝ်ႇၶတ်းသေႃးမၼ်းၵမ်းလဵဝ်မိူဝ်ႈၼွၼ်းၼႆၼႃႇ။ မၢင်ပွၵ်ႈမၢင်လႂ်ၵေႃႈ ၶႂ်ႈလႆႈလူမ်းၼၼ်ႉၼႃႇ ၸႃႉ ပေႃးပိုတ်ႇၽၵ်းတူႁူးလႅင်းၼႆ လူမ်းတေၵတ်းတေယဵၼ်ဢိတ်းၼိုင်ႈၼေႃႈ တေၸၢင်ႈလႆႈလူမ်းဢိတ်းၼိုင်ႈၼႆ ႁႄႉၵေႃႈပိုတ်ႇႁႄႉၼႆႉ ပေႃးၵၢင်ၶိုၼ်းမႃး ပေႃးလပ်းလီႁႄႉ ၽႂ်ၶဝ်ႈမႃးၵေႃႈဢမ်ႇႁူႉၼႆ ပဵၼ်ၵႂႃႇၸိူင်ႉၼွင်ႉဢွၼ်ႇ ဢၼ်ၼႆႉ တီႈႁိုဝ်ၼႆ မိူင်းၵူၼ်းၼႆႉ ၸၢတ်ႈပၢၼ်ၼႆႉ တေႁူၼ်လင်ၶိုၼ်းၵေႃႈဢမ်ႇၸၢင်ႈႁႄႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၼႆႉၵေႃႈ ၶႃႈၵေႃႈသမ်ႉလႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၼၢင်းယိင်းၼႆၶႃႈၼေႃႈ။ မိူဝ်ႈၽွင်းတီႈယူႇၵေႃႉလဵဝ် ၼၢင်းယိင်းမိူၼ်ၸိူင်ႉဝႃႈ ၶၢတ်ႈႁွင်ႈယူႇႁႃႉ ယူႇႁိူၼ်းၵေႃႉလဵဝ်ႁႃႉၼႆ လူဝ်ႇလႆႈၾၢင်ႉၸိူင်ႉႁိုဝ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁဝ်းၶႃႈလူဝ်ႇလႆႈတင်ႈဝႆႉၵွင်ႈထၢႆႇ CCTV တီႈလႂ် တီႈႁဝ်းယူႇၼၼ်ႉၼႆၶႃႈၼႃႇ။ မိူဝ်ႈလဵဝ် ၵွင်ႈထၢႆႇ CCTV လႄႈ ၸိူင်ႉၼႆၵေႃႈ မၼ်းၵေႃႈ ဢမ်ႇပေႃးၵႃႈဢႁႅင်းၵႃႈႁိုဝ်ယဝ်ႉၵေႃႈၼႃႇ။ ထီႉသွင်ၶႃႈ ႁႃၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈၼႂ်းပိုၼ်ႉတီႈ တီႈႁဝ်းၶႃႈယူႇၼၼ်ႉ မၢင်ၵေႃႉၼႆႉ ပေႃးဝႃႈပိူၼ်ႈတေၵႂႃႇယူႇသေတီႈတီႈၼႆႉ ပိူၼ်ႈၵေႃႈထတ်းတူၺ်းဝႃႈ တီႈၼႆႈၼႆႉ ၸွင်ႇမီးၵူၼ်းတီႈ ၵူၼ်းလၵ်ႉ ၵူၼ်းၸူၼ် ၵူၼ်းလိူင်ႈ ၵူၼ်းႁၢင်ႈၼႆႉ ၸွင်ႇမၼ်းလိူဝ်ႁႃႉလႄႈ ၸိူင်ႉၼႆ ၶဝ်တေလဵပ်ႈႁဵၼ်းပႃး။ ၶေႃႈထီႉသၢမ်ၶႃႈၼေႃႈ ယႃႇပေလႃႈလီႈတၢင်ႇ ၶူဝ်းၶွင်ငိုၼ်းၶမ်းဝႃႈ လွင်ႈသုၼ်ႇတူဝ်ၸိူဝ်းၼႆႉ လူင်းတီႈသူဝ်ႇသျႄႇမီႇတီႇယႃႇၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇႁူႉၶႃႈ လွင်ႈသုၼ်ႇတူဝ်ဢၼ်ဝႃႈၼႆႉ ပေႃးဢမ်ႇၸႂ်ႈၵူၼ်းၸမ်ၸႂ်ၵၼ်တႄႉတႄႉၼႆ ပိူၼ်ႈတေဢမ်ႇလႃႈလီႈလၢတ်ႈၶႃႈၼႃႇ။ ႁိူၼ်းႁဝ်းမီးတီႈၼၼ်ႈ ႁိူၼ်းႁဝ်းမီးၼၼ်ႉၼႆၼႆႉ ပိူၼ်ႈတေဢမ်ႇလႃႈလီႈတၢင်ႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်သုၼ်ႇတူဝ် ႁဝ်းဢမ်ႇႁူႉလႆႈဝႃႈ ၵူၼ်းတီႈဢၼ်ပိူၼ်ႈႁၼ်ႁဝ်းယူႇၼၼ်ႉ ပိူၼ်ႈဝူၼ်ႉၸိူင်ႉႁိုဝ်ၸိူင်ႉႁိုဝ်ၽွင်ႈႁႄႉၼႆၼေႃႈ။ ယဝ်ႉၵေႃႈ ၶေႃႈထီႉသီႇၼႆႉၵေႃႈ ႁဝ်းလူဝ်ႇၼႄႁႂ်ႈပိူၼ်ႈႁူႉဝႃႈ ႁဝ်းယူႇလၢႆၵေႃႉ ႁဵတ်းၸိူင်ႉၼႆၼႃႇၼေႃႈ။ ယႃႇပေႁႂ်ႈပိူၼ်ႈဝူၼ်ႉဝႃႈ ယူႇၵေႃႉလဵဝ်ၵူၺ်း ၸိူင်ႉၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ၶေႃႈထီႉႁႃႈၶႃႈၼေႃႈ လူဝ်ႇၵႆႉပိၼ်ႇၵၢၵ်ႇသေႃး ႁဵတ်းၸိူင်ႉၼႆၼေႃႈ။ လူဝ်ႇၵႆႉပိၼ်ႇၸႂ် ပေႃးမိူၼ်ၸိူင်ႉဝႃႈ ႁဝ်းတေၵႂႃႇယူႇႁိူၼ်းလင်ၼႆႉ ဢမ်ႇၼၼ်ၵေႃႈ ႁဝ်းတေၵႂႃႇၶၢတ်ႈႁိူၼ်းတီႈၼႆႈ ႁဝ်းတေၵႂႃႇၶၢတ်ႈႁွင်ႈတီႈၼႆႈၼႆၸိုင် ႁဝ်းလူဝ်ႇလႆႈပိၼ်ႇၵၢၵ်ႇသေႃး လုၵ်ႈသေႃးမၼ်းၼၼ်ႉ ႁဵတ်းၼႆဢေႃႈ။ ၶေႃႈထီႉႁူၵ်းၶႃႈ ၽၵ်းတူမၢၼ်ႇၼႆႉၶႃႈၼႃႇ ပီႈၼွင်ႉၶႃႈ မၼ်းလီၵူဝ်ၼႃႇၼႆၶႃႈဝႃႈ။ မၼ်း မၢင်ပွၵ်ႈမၢင်လႂ် ၽၵ်းတူမၢၼ်ႇၼႆႉ ပိူၼ်ႈယူႇတၢင်းၼွၵ်ႈတူၺ်း ၶဝ်ႈမႃးၵေႃႈလႆႈလႄႈ ၸိူင်ႉၼႆၼႆႉ မၼ်းတိူဝ်းမီးၽေးၶႃႈၼႃႇ ပေႃးဝႃႈႁဝ်းၶႃႈဢမ်ႇမီးလဵၵ်းႁႄႉၼႆၶႃႈဢေႃႈ။ ယဝ်ႉလႄႈ ႁဝ်းၶႃႈၵေႃႈ လူဝ်ႇလႆႈမီးဝႆႉပႃး ၶိူင်ႈၸႂ်ႉၶူဝ်းတိုဝ်း လီၵပ်းလီတႅၵ်ႈ ပဵၼ်ၽေးပဵၼ်ႁၢင်ႈမႃးယဝ်ႉၼႆၼၼ်ႉၶႃႈၼႃႇ ႁဝ်းလူဝ်ႇလႆႈမီးဝႆႉ ႁဝ်းတေဢဝ်ယၢင်ႇႁႄႉၽေးႁဝ်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီ ပၼ်တွၼ်ႈတႃႇပီႈၼွင်ႉၶႃႈယူႇၼႆၶႃႈ။ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။